ၸဝ်ႈၵေႃႈၵႅၼ်ႇယူႇ။ ဢေႃႈ ၸႂ်ႈၶႃႈယူႇ။ ဢၼ်ၼႆႉၶႃႈၼႃႇ။ မီးဢႃႈ။ သုတ်ႉတ လေႃးၵၽေႇဝုတ်ႈ သုတ်ႉတ ဝူဝ်းၵႅင်း။ ဢၼ်ၼၼ်ႉ ဝူဝ်းၵႅင်း ထႅင်ႈဢၼ်ၼမ်ႉ လေႃးၵၽေႇဝုတ်ႈ။ ဢၼ်မီးၽြႃးၼႆႉ လေႃးၵၽေႇဝုတ်ႈ။ ဢိူဝ်ႈ ၼၼ်ႉၼႃႇ။ ဢၼ်မီးၽြႃးၼႆႉ လေႃးၵၽေႇဝုတ်ႈ။ ဢိူဝ်ႈ ၼၼ်ႉၼႃႇ။ မႂ်ႇသုင်ၶႃႈ မႂ်ႇသုင် ပေႃႈမႄႈပီႈၼွင်ႉ ၽူႈထွမ်ႇငိၼ်းလၢႆးၵၢၼ် ၶူးသႅမ်မိူင်းလီ ၵူႈၵေႃႉၵူႈၵူၼ်းၶႃႈ။ မႂ်ႇသုင်ၶႃႈ။ မႂ်ႇသုင် ႁႂ်ႈယူႇလီမီးငိုၼ်း ၵူႈၵေႃႉၵူႈၵူၼ်းၶႃႈ ၵူႈၸဝ်ႈၶႃႈ။ မႂ်ႇသုင်ၶႃႈ။ မိူဝ်ႈၼႆႉ မီးပီႈၼွင်ႉယွၼ်းမႃး ဢၼ်မိူဝ်ႈၵူႈပွၵ်ႈၼႆႉ ပဵၼ်လုၵ်ႈႁဵၼ်းၶႃႈၼႆႉ လုၵ်ႈႁဵၼ်းႁူင်းႁဵၼ်းႁူၺ်ႈပၢင်သိူဝ်။ မိူဝ်ႈလဵဝ်ၼႆႉ ၶဝ်လႆႈၵႂႃႇ မီးမေးမီးလုၵ်ႈ ယူႇဝႆႉၼွၵ်ႈမိူင်း ယဝ်ႉၵေႃႈ လႆႈႁၼ် ၶႃႈထၢႆႇထွတ်ႈသူတ်ႉ ၼႂ်းၾဵတ်ႉပုၵ်ႉ ယဝ်ႉလႆႈၵပ်းသိုပ်ႇမႃး လႄႈ ၶဝ်ၶမ်ႈယွၼ်းမႃးႁႂ်ႈ ၶူးမိူင်းလီ ဢၢၼ်ႇပၼ် ၸေးၸေးၸုင်ၸုင်ၶႃႈ ၼႆဝႃႈ။ ႁဝ်းၶႃႈမႃးယူႇၼွၵ်ႈမိူင်းၼႆႉ ပပ်ႉလိၵ်ႈတႆးၵေႃႈ ဢမ်ႇမီးဢၢၼ်ႇ၊ ၵႂၢမ်းဝႆႈၽြႃးၵေႃႈ ဢမ်ႇလႆႈႁၼ်၊ ၵူၺ်းလႆႈယိၼ်းၼႂ်းၾဵတ်ႉပုၵ်ႉ ၶဝ်ႈတူၺ်းၼႂ်းယူႇထုပ်ႉႁေ ၼႂ်းၾဵတ်ႉပုၵ်ႉႁေ ၼၼ်ႉၵူၺ်းၶႃႈ။ ဝႃႈၸိူင်ႉၼၼ် ယွၼ်းႁႂ်ႈဢၢၼ်ႇပၼ်ၸေးၸေးၼႆ။ မိူဝ်ႈၼႆႉၵေႃႈ ပိူဝ်ႈဝႃႈပဵၼ်တပႄးၶႃႈ ႁူင်းႁဵၼ်းႁူၺ်ႈပၢင်သိူဝ် ယဝ်ႉလႄႈ မိူဝ်ႈလဵဝ်ၼႆႉၵေႃႈ မီးၼွၵ်ႈမိူင်းဢေႃႈၶႃႈ။ ဢဝ်လုၵ်ႈဢဝ်မေးႁေ မီးမေးမီးလုၵ်ႈဢေႃႈၶႃႈ ယူႇတီႈမိူင်း မိူင်းၼိုင်ႈၶႃႈၼေႃႈ ၼွၵ်ႈမိူင်း။ ယဝ်ႉၵေႃႈ ယွၼ်းမႃး မိူဝ်ႈၼႆႉၶႃႈ တေဢၼ်ပဵၼ်သုၼ်ႇတူဝ်ၶႃႈၵႃႈ ဢၼ်ပဵၼ်သုၼ်ႇတူဝ်ၶႃႈၼႆႉ ၶႃႈလၢတ်ႈၸိူင်ႉၼႆၵူၺ်း။ ဝႆႈၽိူၼ်ၶူး တေတႆႈတဵၼ်းၼႆႉ ၶႃႈႁဵတ်းၸိူင်ႉၼႆၼႃႇ။ ဢၼ်ၼႆႉၵေႃႈ သင်ဝႃႈၽိတ်းပိူင်ႈၵေႃႈ ၼႆၵေႃႈ ယွၼ်းၵၼ်ႇတေႃးပၢၵ်ႇ ၵၼ်ႇတေႃးႁဵင် ၵၼ်ႇတေႃးမိုၼ်ႇ ၵၼ်ႇတေႃးသႅၼ်ၶႃႈ။ ၵၼ်ႇတေႃးဝႆႉဢွၼ်တၢင်း ၵွပ်ႈပိူဝ်ႈဝႃႈ 84,000 ၵျၢမ်း ၵေႃႉၼိုင်ႈလႄႈၵေႃႉၼိုင်ႈ မၼ်းဢမ်ႇမိူၼ်ၵၼ်၊ ၵျၢမ်းၼိုင်ႈလႄႈၵျၢမ်းၼိုင်ႈၵေႃႈ မၼ်းဢမ်ႇမိူၼ်ၵၼ်။ 84,000 ၵျၢမ်းၼႆလႄႈ ဢၼ်ၼႆႉပဵၼ်သုၼ်ႇတူဝ်ၶႃႈတႄႉ ၶႃႈဝႃႈၸိူင်ႉၼႆၶႃႈၼေႃႈ။ ၵူၺ်းၵႃႈ ဢၼ်တီႈသြႃႇပီႈသြႃႇၼွင်ႉႁဝ်းၶဝ် ပေႃႈသြႃႇမႄႈသြႃႇႁဝ်းၶဝ် သြႃႇပီႈသြႃႇၼွင်ႉႁဝ်းၶဝ်တင်းသဵင်ႈ ဝႃႈၵၼ်ၼၼ်ႉၵေႃႈ မီးတင်းၼမ်ၶႃႈ။ ဝႆႈၽႂ်ဝႆႈမၼ်း ၼႃႇ ဝႆႈၽႂ်ဝႆႈမၼ်း ၶူးၽႂ်ၶူးမၼ်း။ ဢၼ်ၼႆႉမၼ်း ဢၼ်တီႈၶႃႈတေလၢတ်ႈၼႄတပႄးၶႃႈ မိူဝ်ႈၼႆႉတႄႉ မၼ်းပဵၼ်လွင်ႈသုၼ်ႇတူဝ်ၶႃႈ။ ၶႃႈဝႃႈၸိူင်ႉၼႆမႃးတႃႇသေႇ ၵွပ်ႈပိူဝ်ႈယူႇၼွၵ်ႈမိူင်း ၼႃႇ မၼ်းပူၼ်ႉပၢင်ႇလၢႆႇၵႂႃႇ လႄႈယွၼ်ႉမႃး ၶႃႈၵေႃႈတေဢတ်းသဵင်သူင်ႇၵႂႃႇၸိူင်ႉၼႆၶႃႈၼေႃႈ။ ၶဝ်ၵေႃႈတေတီႉႁေၵေႃႈတေဝႃႈၸွမ်းၶႃႈ တေဢဝ်ႁဵတ်းပဵၼ်ၶူး ၶႃႈၵေႃႈပဵၼ်ၶူးၶဝ်ယူႇယဝ်ႉ မႃး မိူဝ်ႈသွၼ်ႁူင်းႁဵၼ်းႁူၺ်ႈပၢင်သိူဝ်ၼႃႇ မိူဝ်ႈၼၼ်ႉၶႃႈၵေႃႈပဵၼ်ၶူးၶဝ်ဢႃႉ မိူဝ်ႈလဵဝ်ၼႆႉၶဝ်သမ်ႉပဵၼ်ၵူၼ်းလူင်ယဝ်ႉ။ ၶႃႈၵေႃႈထဝ်ႈ ဢသၢၵ်ႈ 60 ပၢႆဢႃႉ ၶဝ်ၵေႃႈဢသၢၵ်ႈ 40 ပၢႆဢႃႉ ၼႃႇ 30 ပၢႆ 40 ပၢႆ ၸိူင်ႉၼႆဢႃႉ တပႄးၶႃႈၵေႃႈ ၶဝ်ၵေႃႈယူႇၼွၵ်ႈမိူင်းႁေယွၼ်းမႃး ၶႃႈဝႃႈၸိူင်ႉၼႆၶႃႈၼေႃႈ ၶႃႈတႄႉတႄႉဢဝ်ၶႃႈၼႃႇ။ ပေႃးႁဝ်းတေတႆႈတဵၼ်းတႆႈဢၢင်း ႁဝ်းတေႁဵတ်းၵၢၼ်ၵိၵ်ႉၸႃႉ လွင်ႈလႂ်ၵေႃႈလီ ဢမူႉၵိၵ်ႉၸႃႉၵၢၼ်သြႃႇ ၵိၵ်ႉၸႃႉသြႃႇတင်းသဵင်ႈ ၼႃႈၵၢၼ်သြႃႇတင်းသဵင်ႈ ၵေႃႈပဵၼ် သြႃႇတဵၼ်း သြႃႇဢၢင်း သြႃႇၵႃႇထႃႇ သြႃႇဢီႇယႃႇ သြႃႇတူဝ်ၼပ်ႉတင်းသဵင်ႈၶႃႈ။ ယွၼ်းၵၼ်ႇတေႃးၶႃႈၼေႃႈ ၶႃႈယွၼ်းၵၼ်ႇတေႃး ၵူဝ်လႆႈၽိတ်းလႆႈပိူင်ႈၶႃႈ ယွၼ်းၵၼ်ႇတေႃးဝႆႉဢွၼ်တၢင်း ၶႃႈဝႃႈၸိူင်ႉၼႆၶႃႈ။ ပေႃးၶႃႈဝႃႈၼႆ ၶႃႈႁဝ်းဝႆႈၽြႃးဢွၼ်တၢင်း ဝႃႈ ဢေႃးၵႃႇသ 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 ၵႃႇယၵမ်ႇ ဝၸီႇၵမ်ႇ မၼေႃးၵမ်ႇ ၼင်ႇၵႃႈတူဝ်ႁဵတ်း သူပ်း ဝႃႈ ၸႂ်ၵမ်ႇ ၼႂ်းၵမ်ႇသၢမ်ယိူင်ႈၸိူဝ်းၼၼ်ႉ သင်လႆႈဢဝ်ပိူင်ႈၽိတ်းၵႂႃႇ ပုၼ်ႈတႃႇယဵၼ်ႁၢႆယၢမ်းၼႆ တမ်ႈတီႈ ၽြႃးယတၼႃႇ တြႃးယတၼႃႇ သင်ႇၶႃႇယတၼႃႇ တမ်ႈတီႈယတၼႃႇ ၸဝ်ႈမျၢတ်ႈသၢမ်ပိူင်ၸိူဝ်းၼၼ်ႉ ၶႃႈမႃးယမ်ၵူဝ် ပူတ်းႁူဝ် ၵူမ်ႈတေႃႇပူႇၸေႃႇ ၶုပ်ႉၵွမ်ႈၼွမ်းဝႆႈတီႈၶႃႈဢေႃႈ။ သႃႇထု သႃႇထု သႃႇထု။ ၼင်ႇၵႃႈတၢင်းလီတီႈၼႆႈ ႁႂ်ႈလႆႈလွတ်ႈလူၼ်ႉပူၼ်ႉသေ ဢပျႅတ်ႈသီႇပိူင် ၵၢပ်ႈသၢမ်ပိူင် ႁႅင်းၵၢတ်ႈပႅတ်ႇပိူင် ၶဵၼ်လူင်ႁႃႈပိူင် ဝိပတ်ႉတိတြႃးသီႇပိူင် ပျႃႇသၼႃႇတြႃးႁႃႈပိူင် ၸိူဝ်းၼၼ်ႉသေလႄႈ ဝၼ်းလိုၼ်းမိူဝ်းၼႃႈ ႁႂ်ႈလႆႈႁူပ်ႉလႆႈသၢၼ်တြႃး မၵ်ႉတြႃး ၽူဝ်ႇတြႃး ၼိပ်ႉပၢၼ်ႇၶျၢမ်းသႃႇတြႃးမျၢတ်ႈ လီလီငၢမ်းငၢမ်းသေၵမ်းၶႃႈ ဝႃႈၼႆၶႃႈၼေႃႈ။ ပေႃးဝႃႈၼႂ်းၵၼ်ႇတေႃးၽြႃးပဵၼ်ၸဝ်ႈယဝ်ႉၵေႃႈ ႁဝ်းၵေႃႈ ပုတ်ႉထၵုင်ႇၼေႃး ဢႃႇၼၼ်ႇတေႃး၊ ထမ်ႇမၵုင်ႇၼေႃး ဢႃႇၼၼ်ႇတေႃး၊ သင်ႇၶၵုင်ႇၼေႃး ဢႃႇၼၼ်ႇတေႃး၊ မႃႇတႃႇပိတုၵုင်ႇၼေႃး ဢႃႇၼၼ်ႇတေႃး၊ ဢႃႇၸႃႇရိယၵုင်ႇၼေႃး ဢႃႇၼၼ်ႇတေႃး ႁေႃးတိ။ ပုတ်ႉထေႃး မေႇ သရၼံ ဢိၺမ်ႇ ၼတ်ႉထိ၊ ထမ်ႇမေႃး မေႇ သရၼံ ဢိၺမ်ႇ ၼတ်ႉထိ၊ သင်ႇၶေႃး မေႇ သရၼံ ဢိၺမ်ႇ ၼတ်ႉထိ။ ပုတ်ႉထံ သရၼံ ၵၸ်ႉသႃႇမိ၊ ထမ်ႇမံ သရၼံ ၵၸ်ႉသႃႇမိ၊ သင်ႇၶံ သရၼံ ၵၸ်ႉသႃႇမိ။ ဢေးသႃႇ ၺတိ။ သပ်ႉပသၼ်ႇတရႃႇယေႃး သပ်ႉပရေႃးၵၼ်ႇတရႃႇယေႃး သပ်ႉပတုပ်ႉပိၵၼ်ႇတရႃႇယေႃး ၵတ်ႉသ ဢမုမိ ဢေႃးၵႃႇသေႇ တိထႃႇႁိ။ သႃႇထု သႃႇထု သႃႇထု။ ပေႃးယဝ်ႉ ၶၢမ်ႇသိၼ်ႁႃႈၶႃႈ။ ဢေႃးၵႃႇသ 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 ဢမင်ႇ ၽၼ်ႇတေႇ။ တိသရၼေႇၼ သႁ ပိၼ်ႇၸ သီလံ ထမ်ႇမံ ယႃႇၸႃႇမိ၊ ဢၼုၵ်ႉၵမ်ႇ ၵတွႃႇ သီလံ တေႇထ မေႇ ၽၼ်ႇတေႇ။ တုတိယမ်ပိ ဢမင်ႇ ၽၼ်ႇတေႇ တိသရၼေႇၼ သႁ ပိၼ်ႇၸ သီလံ ထမ်ႇမံ ယႃႇၸႃႇမိ၊ ဢၼုၵ်ႉၵမ်ႇ ၵတွႃႇ သီလံ တေႇထ မေႇ ၽၼ်ႇတေႇ။ တတိယမ်ပိ ဢမင်ႇ ၽၼ်ႇတေႇ တိသရၼေႇၼ သႁ ပိၼ်ႇၸ သီလံ ထမ်ႇမံ ယႃႇၸႃႇမိ၊ ဢၼုၵ်ႉၵမ်ႇ ၵတွႃႇ သီလံ တေႇထ မေႇ ၽၼ်ႇတေႇ။ တတိယမ်ပိ ဢမင်ႇ ၽၼ်ႇတေႇ တိသရၼေႇၼ သႁ ပိၼ်ႇၸ သီလံ ထမ်ႇမံ ယႃႇၸႃႇမိ၊ ဢၼုၵ်ႉၵမ်ႇ ၵတွႃႇ သီလံ တေႇထ မေႇ ၽၼ်ႇတေႇ။ သႃႇထု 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 ဢမင်ႇ ၽၼ်ႇတေႇ။ ၼမေႃး တသ်သ ၽၵဝတေႃး ဢရႁတေႃး သမ်ႇမႃႇသမ်ႇပုတ်ႉထသ်သ။ ၼမေႃး တသ်သ ၽၵဝတေႃး ဢရႁတေႃး သမ်ႇမႃႇသမ်ႇပုတ်ႉထသ်သ။ ၼမေႃး တသ်သ ၽၵဝတေႃး ဢရႁတေႃး သမ်ႇမႃႇသမ်ႇပုတ်ႉထသ်သ။ ပုတ်ႉထံ သရၼံ ၵၸ်ႉသႃႇမိ၊ ထမ်ႇမံ သရၼံ ၵၸ်ႉသႃႇမိ၊ သင်ႇၶံ သရၼံ ၵၸ်ႉသႃႇမိ။ တုတိယမ်ပိ ပုတ်ႉထံ သရၼံ ၵၸ်ႉသႃႇမိ၊ တုတိယမ်ပိ ထမ်ႇမံ သရၼံ ၵၸ်ႉသႃႇမိ၊ တုတိယမ်ပိ သင်ႇၶံ သရၼံ ၵၸ်ႉသႃႇမိ။ တတိယမ်ပိ ပုတ်ႉထံ သရၼံ ၵၸ်ႉသႃႇမိ၊ တတိယမ်ပိ ထမ်ႇမံ သရၼံ ၵၸ်ႉသႃႇမိ၊ တတိယမ်ပိ သင်ႇၶံ သရၼံ ၵၸ်ႉသႃႇမိ။ သႃႇထု ဢမင်ႇ ၽၼ်ႇတေႇ။ ပႃႇၼႃႇတိပႃႇတႃႇ ဝေႇရမၼိ သိၵ်ႉၶႃႇပတင်ႇ သမႃႇတိယႃႇမိ။ ဢတိၼ်ႇၼတႃႇၼႃႇ ဝေႇရမၼိ သိၵ်ႉၶႃႇပတင်ႇ သမႃႇတိယႃႇမိ။ ၵႃႇမေႇသု မိတ်ႉသႃႇၸႃႇရႃႇ ဝေႇရမၼိ သိၵ်ႉၶႃႇပတင်ႇ သမႃႇတိယႃႇမိ။ မုသႃႇဝႃႇတႃႇ ဝေႇရမၼိ သိၵ်ႉၶႃႇပတင်ႇ သမႃႇတိယႃႇမိ။ သုရႃႇမေႇရယ မၸ်ႉၸပမႃႇတထႃႇၼႃႇ ဝေႇရမၼိ သိၵ်ႉၶႃႇပတင်ႇ သမႃႇတိယႃႇမိ။ ဢၼ်ၼႆႉၶႃႈ ဝႆႈၽြႃးယဝ်ႉ ၶၢမ်ႇသိၼ်ႁႃႈၶႃႈၼေႃႈ။ ပႃႇၼႃႇတိပၢတ်ႈ ဢမ်ႇဢဝ်တူဝ်ၸႂ်ပိူၼ်ႈတၢႆ၊ ဢတိၼ်ႇၼႃႇ ဢမ်ႇလွၵ်ႇ ဢမ်ႇလၵ်ႉ ၶူဝ်းၶွင်ပိူၼ်ႈ၊ ၵႃႇမေႇသု ဢမ်ႇၵူတ်ႉၽူဝ် ဢမ်ႇၵူတ်ႉမေးပိူၼ်ႈ၊ မုသႃႇ ဢမ်ႇပႅတ်ႉ ဢမ်ႇလႅၼ်ပိူၼ်ႈ၊ သုရႃႇမေႇရယ လဝ်ႈယႃႈ ၶိူင်ႈမဝ်းတင်းလူင် ဢမ်ႇၵိၼ်ယဝ်ႉ။ ဢမင်ႇ ၽၼ်ႇတေႇ ၼႆႉ ဢမ်ႇၵိၼ်ယဝ်ႉ ၶၢမ်ႇသိၼ်ႁႃႈယဝ်ႉ။ ၵမ်းၼႆႉ ပေႃးႁဝ်းဝႃႈ ဝႆႈၽြႃးယဝ်ႉ ၶၢမ်ႇသိၼ်ႁႃႈယဝ်ႉၼႆၵေႃႈ ႁဝ်းၵေႃႈ လၢတ်ႈၸွမ်းၼင်ႇတၢင်းလူဝ်ႇႁဝ်းၼၼ်ႉ။ မိူဝ်ႈၼႆႉၼႆႉ ၸၢႆးၶမ်းလီ ၵိူတ်ႇဝၼ်းၸၼ် ဢသၢၵ်ႈ 39 ပီ ၼႃႇ၊ ၵိူတ်ႇလိူၼ်ၼႆႉ ၵိူတ်ႇဝၼ်းၼႆႉ ၵိူတ်ႇပီၼႆႉ၊ ၸိုဝ်ႈပေႃႈၸိုဝ်ႈဝႃႈၵေႃႉၼႆႉ ၸိုဝ်ႈမႄႈၸိုဝ်ႈဝႃႈၵေႃႉၼႆႉ၊ ၵိူတ်ႇတီႈဝၢၼ်ႈၼႆႉ မိူင်းၼႆႉ၊ မိူဝ်ႈလဵဝ်ၼႆႉ ယူႇတီႈမၢႆႁိူၼ်းၵႃႈၼႆႉၼိုင်ႈ ပွၵ်ႉၵႃႈၼႆႉၼိုင်ႈ သဵၼ်ႈတၢင်းၵႃႈၼႆႉၼိုင်ႈ ၸင်ႇဝတ်ႉတီႈၼႆႈ ဝၢၼ်ႈမိူင်းတီႈၼႆႈ ၶႃႈႁဝ်းတေႁဵတ်းသၢင်ႈၵၢၼ်ငၢၼ်း ၼႃႈၵၢၼ်သြႃႇ သြႃႇတဵၼ်း သြႃႇဢၢင်း သြႃႇၵႃႇထႃႇ သြႃႇတူဝ်ၼပ်ႉ သြႃႇဢီႇယႃႇ ၵူႈၸဝ်ႈၵူႈပႃး ၶႃႈၵၢဝ်ႇႁွတ်ႈပၢင်းမႃး ၽိတ်ႈႁွတ်ႈပၢင်းထိုင် ယဝ်ႉၵေႃႈ လၢတ်ႈလွင်ႈလၢတ်ႈတၢင်းႁေ လၢတ်ႈတၢင်းလူဝ်ႇႁဝ်းႁေ ၸင်ႇၵွႆႈၵၢဝ်ႇ ပိုင်ႈၵုင်ႇၽြႃးပဵၼ်ၸဝ်ႈ ၽြႃးပဵၼ်ၸဝ်ႈ ပိုင်ႈၵုင်ႇၽြႃးပဵၼ်ၸဝ်ႈ ၸဝ်ႈၵေႃးၵၸၼ်ႇ ၽြႃးပဵၼ်ၸဝ်ႈ ပိုင်ႈၵုင်ႇၸဝ်ႈၽြႃးပဵၼ်ၸဝ်ႈ ၸဝ်ႈၵေႃးၼၵုင်ႇ ပိုင်ႈၵုင်ႇၽြႃးပဵၼ်ၸဝ်ႈ ၸဝ်ႈၵတ်ႉသပ ပိုင်ႈၵုင်ႇၽြႃးပဵၼ်ၸဝ်ႈ ၸဝ်ႈၵေႃးတမ ပိုင်ႈၵုင်ႇၽြႃးပဵၼ်ၸဝ်ႈ ၸဝ်ႈဢရိမိတေႇယ ပိုင်ႈၵုင်ႇၽြႃးပဵၼ်ၸဝ်ႈႁႃႈသူႇ ပိုင်ႈၵုင်ႇၽြႃးပဵၼ်ၸဝ်ႈႁႃႈသူႇ ပိုင်ႈၵုင်ႇၽြႃးပဵၼ်ၸဝ်ႈ 10 သူႇ ပိုင်ႈၵုင်ႇၽြႃးပဵၼ်ၸဝ်ႈ 28 သူႇ ပိုင်ႈၵုင်ႇၽြႃးမျၢတ်ႈ ပိုင်ႈၵုင်ႇတြႃးမျၢတ်ႈ ပိုင်ႈၵုင်ႇသင်ႇၶႃႇမျၢတ်ႈ ပိုင်ႈၵုင်ႇသြႃႇသမႃးၸဝ်ႈၵေးၸူး ပိုင်ႈၵုင်ႇပေႃႈၵုင်ႇမႄႈၸဝ်ႈၵေးၸူး ပိုင်ႈၵုင်ႇၶူးဝႃးဢႃႇၸၢၼ်ၵူႈၸဝ်ႈၵူႈပႃး ပိုင်ႈၵုင်ႇၸဝ်ႈပထမသြႃႇ တုတိယသြႃႇ တတိယသြႃႇ ၸတုတ်ႉထသြႃႇ ပဵၼ်ၸမသြႃႇ ပိုင်ႈၵုင်ႇ 30 ၶူးသြႃႇပႃႈငဝ်ႈ 90 ၶူးသြႃႇပႃႈပၢႆ 60 ၶူးသြႃႇပႃႈၼႃႈ 50 ၶူးသြႃႇပႃႈလင် သြႃႇသမႃးၸဝ်ႈၵေးၸူး သြႃႇသမႃးၸဝ်ႈတူၼ်ၶူး 60 ပူႇမေႃထဝ်ႈ 90 ပူႇမေႃၶူး ၸဝ်ႈပူႇလူင်ၸဝ်ႈမိူင်းယွင်း ၸဝ်ႈပူႇလူင်ၸဝ်ႈၵဵင်းသႅၼ် ဢုင်ႇၼမေႃး ဝုၼ်တႃႇသြႃႇၵူး ပဵၼ်ၸဝ်ႈယသေႉ သဵတ်ႈသွင်ႇ ႁွင်ႉၵႃႈလူၼ်ႁႂ်ႈမႃးၵေႃႈမႃး ႁွင်ႉၼၵႃးႁႂ်ႈတဝ်ႈၵေႃႈတဝ်ႈ ၶဝ်ႈထိူၼ်ႇၽႃႉၵေႃႈပိူၼ်ႈၵူဝ်မုၼ် ပႆၼိူဝ်ၵုၼ်ၵေႃႈပိူၼ်ႈၵူဝ်ႁၢင်ႈ ပႃႈလင်ၵူးမီးႁွၵ်ႇသၵ်ႉၵျႃႇ ပႃႈၼႃႈၵူးမီးၵၢင်ႇၶႃႈသႅင် ပႃႈသၢႆႉၵူးမီးဢီႈယႃ ပႃႈၶႂႃၵူးမီးလုပ်ႇ သူပ်းၵူးမီးမၢၼ်ႇတၢၼ်ႇ ပႃႇဝၢၼ်ႇႁႂ်ႈႁၢႆၵေႃႈႁၢႆ ပၢဝ်ႇသၢႆးႁႂ်ႈၽူင်ႉၵေႃႈၽူင်ႉ ဢုင်ႇပုတ်ႉထေႃးၵတ်ႉ ဢုင်ႇထမ်ႇမေႃးၵတ်ႉ ဢုင်ႇသင်ႇၶေႃးၵတ်ႉ ၵတ်ႉထင်ႇၵတ်ႉထူဝ်း ၼမ်ႉႁူပ်ႉၶူးသြႃႇၶူး ဢၼ်ၼႆႉဝႃႈသၢမ်ၵမ်းသေၵေႃႈဝႃႈ ပိုင်ႈၵုင်ႇၸဝ်ႈသြႃႇလူင်ႁဝ်းၶႃႈ ၸဝ်ႈသြႃႇတဵၼ်း သြႃႇဢၢင်း သြႃႇၵႃႇထႃႇ သြႃႇတူဝ်ၼပ်ႉ သြႃႇဢီႈယႃ ၸဝ်ႈသြႃႇလူင်ႁဝ်းၶႃႈ ၸဝ်ႈသြႃႇထမ်ႇမတိင်ႇၼ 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 ၸဝ်ႈသြႃႇလူင် ၸဝ်ႈသြႃႇပိင်ႇၺႃႇၽေႃးၵ ၸဝ်ႈသြႃႇလူင် ၸဝ်ႈသြႃႇပိင်ႇၺႃႇၽေႃးၵ ၸဝ်ႈသြႃႇလူင် ၸဝ်ႈသြႃႇပိင်ႇၺႃႇၽေႃးၵ ၸဝ်ႈသြႃႇၺႃႇၼသမ်ႇၽႃႇရ ၸဝ်ႈသြႃႇပၼ်ႇတိတမိူင်းၼွင် ၸဝ်ႈသြႃႇလူင်ၵျွင်းၼႃးၶီး ၸဝ်ႈသြႃႇလူင်ပေႃႈဝုၼ်းလဝ်း ၸဝ်ႈသြႃႇလူင် လူင်ပေႃႈၶုၼ်း ၸဝ်ႈသြႃႇလူင်ပေႃႈၶူးဝုၼ်းၸုမ်ႉ ၸဝ်ႈသြႃႇလူင် ၸဝ်ႈသြႃႇၶူးဝႃးသီဝိၸႆး ၵူႈၸဝ်ႈၵူႈတူၼ် ၵူႈမၼ်းၵူႈပႃး ၸဝ်ႈပေႃႈၶူးပႃးသႅင်ဝႃးလူင်းၵွင်ၶဝ် ၸဝ်ႈပေႃႈထဝ်ႈတိုင်ႇၶဝ် ၸဝ်ႈၵူႈၸဝ်ႈၵူႈပႃး သြႃႇသိင်ႇ သြႃႇၼၼ်ႇတႃႇ သြႃႇဢူးဝႃးပႃႇ တင်းမူတ်းတင်းသဵင်ႈ ပေႃႈပူႇၵတိၼ ဢူးၽေႇၶိင်ႇ ၸႆးမိလ ၸဝ်ႈၶူးမေႃလူင် ၸဝ်ႈၵၢင်းသိူဝ် ၸဝ်ႈၶူးမေႃလူင် ၸဝ်ႈၵၢင်းသိူဝ် ၸဝ်ႈၶူးမေႃလူင် ၸဝ်ႈၵၢင်းသိူဝ် ၸဝ်ႈၵေႃးလီႇမိူင်းပၼ်ႇ ၸဝ်ႈဢမၢတ်ႈလူင်မိူင်းၼွင် ၸဝ်ႈၼေႃႇၶမ်းမိူင်းၵိုင် ၸဝ်ႈဝေႃးရၶႄႇ ၸဝ်ႈၶမ်းပၢင်ႇ ၸဝ်ႈၼၢင်းၶမ်းၵူႇ ၸဝ်ႈပေႃႈလူင်ၶမ်းလႅင် ၸဝ်ႈၼေႃႇၶမ်းလႅင် ၸဝ်ႈမွၵ်ႇၶမ်းလႅင် ၸဝ်ႈသႅင်ၶမ်းၶွတ်ႇ ၸဝ်ႈလွတ်ႇၶမ်းႁိူဝ်ႈ ၸဝ်ႈဢႅမ်ႇၶႅမ်ႉ ၸဝ်ႈပႄႉ ၸဝ်ႈၶုၼ်သႅင်ဢုမ်ႇတိင်ႇ ၸဝ်ႈၶုၼ်ယီႈၵၢႆးၶမ်း ၸဝ်ႈၶူးပဵဝ်ပွင်ႇၽႃႉ ၸဝ်ႈၸုမ်ႈၽႃႉႁူႉသႅၼ်ပိူင် ၸဝ်ႈသႅၼ်ႁူႉ ၵူႈၸဝ်ႈၵူႈတူၼ် ၵူႈမုၼ်ၵူႈပႃး သြႃႇဝၼ်းတူၵ်း သြႃႇဝၼ်းဢွၵ်ႇ သြႃႇပႃႈႁွင်ႇ သြႃႇပႃႈၸၢၼ်း သြႃႇပႃႈတႂ်ႈ သြႃႇပႃႈၼိူဝ် သြႃႇလႆႈယိၼ်းၵေႃႈပဵၼ်သြႃႇၶဝ်ၶႃႈ သြႃႇလႆႈယိူင်ႈၵေႃႈပဵၼ်သြႃႇၶဝ်ၶႃႈ သြႃႇသွၼ်ၵႃႈၵိၼ်ၼမေႃးၵေႃႈပဵၼ်သြႃႇၶဝ်ၶႃႈ သြႃႇပီႈသြႃႇၼွင်ႉ သြႃႇတင်းလူင်တင်းလၢႆ သြႃႇဢၼ်မီးသိၼ်မီးထမ်း မီးၵတိသဵတ်ႈၸႃႇ မီးဢူႈမီးၽုင်း သြႃႇဢၼ်သုင်းသွင်ႇလၢမ်ႇၽိူၵ်ႇလၢမ်ႇၶၢဝ် ႁဝ်းၶဝ်တင်းလူင် ၵူႈၸဝ်ႈၵူႈပႃး ၶႃႈၵႂႃႇႁွတ်ႈပၢင်းမႃး ၽိတ်ႈႁွတ်ႈပၢင်းထိုင် မႃးၸွႆႈၵၢၼ်ငၢၼ်းၵဝ်ၶႃႈ ၼႃႈၵၢၼ်ၵဝ်ၶႃႈ တေတႆႈတဵၼ်းမိူဝ်ႈၼႆႉ တႆႈဢၢင်းမိူဝ်ႈၼႆႉ ဢလူဝ်ႇသၼ်ႇတ ႁႂ်ႈပေႉဝႃႉပေႉၸုင်ႇသေၵမ်း၊ ဢလူဝ်ႇသၼ်ႇတၶႃႈ ႁႂ်ႈပေႉဝႃႉပေႉၸုင်ႇတဵမ်ထူၼ်ႈသေၵမ်း၊ ဢလူဝ်ႇသၼ်ႇတ ပေႉဝႃႉပေႉၸုင်ႇတဵမ်ထူၼ်ႈ တဵမ်သြႃႇလႄႈ တဵမ်တပႄးသေၵမ်း။ ဝႃႈၸိူင်ႉၼႆႁေၵေႃႈ တိုင်ႇတိုင်ႇဝႆႈဝႆႈၼႃႇ။ ယဝ်ႉၵေႃႈ ၵၢဝ်ႇႁွတ်ႈပႃးတဵမ် ၸဝ်ႈပႂ်ႉသႃႇသၼႃႇ 5000၊ ၸဝ်ႈပႂ်ႉသႃႇသၼႃႇ 5000၊ ၸဝ်ႈပႂ်ႉသႃႇသၼႃႇ 5000၊ ၸဝ်ႈပႂ်ႉမွႆႇတေႃႇထၢတ်ႈၸႅတ်ႈ 84000၊ ၸဝ်ႈပႂ်ႉထမ်းတေႃႇပိတၵၢတ်ႈသၢမ်ၵွင်၊ ၸဝ်ႈပႂ်ႉၸွင်ႈၽိူၵ်ႇထီးၶၢဝ်ႁႃႈၽုင်ႇ၊ ၸဝ်ႈၶုၼ်လိူၼ် ၸဝ်ႈၶုၼ်ဝၼ်း ၸဝ်ႈၸၵ်ႉၵျဝတေး ၼၢင်းသုရသတီႇ ၼၢင်းမၼိမေႇၶလႃႇ ၼၢင်းဝသုင်ႇတရီႇ ၼၢင်းသုရသတီႇ 12 ၼၢင်းၶဝ် ၸဝ်ႈၵူႈၸဝ်ႈၵူႈပႃး ၸွႆႈမႃးၸွႆႈမႃးထႅမ် ၼႃႈၵၢၼ်ၵဝ်ၶႃႈ ႁဵတ်းသၢင်ႈၵၢၼ်တႆႈတဵၼ်းတႆႈဢၢင်း ၵေႃႈႁႂ်ႈၵတ်းႁႂ်ႈယမ် တူၺ်းပေႇတၢင်ႇၵႃႇလႃႇ ႁႂ်ႈမၢၼ်ႇႁႂ်ႈမႅၼ်ႈ ႁႂ်ႈလႆႈၸႂ်ပွင်ႇၸႂ်လႅင်း ႁႂ်ႈလႆႈမီးသီႇလ သမႃႇထိ သတိ ပိင်ႇၺႃႇ တူဝ်ၼိမ်ၸႂ်ၼိမ် ႁႂ်ႈလႆႈပိုင်ႈၵုင်ႇပိုင်ႈမုၼ်ၸဝ်ႈႁဝ်းၶဝ် မႃးၸွႆႈပၼ် ပိင်ႇၺႃႇ ဢထႃႇရသ 18 ပိူင် ႁႂ်ႈမီးႁူလႅင်းတႃလႅင်း တိပ်ႉပၸၵ်ႉၶု တိပ်ႉပသေႃးတ ဢိတ်ႉထိဝိထဝိၸႃႇၺၢၼ်ႇ တိပ်ႉပၸၵ်ႉၶု တိပ်ႉပသေႃးတ ဢိတ်ႉထိဝိထဝိၸႃႇၺၢၼ်ႇ တိပ်ႉပၸၵ်ႉၶု တိပ်ႉပ သေႃးတ ဢိတ်ႉထိဝိထ ဝိၸႃႇၺၢၼ်ႇ ႁႂ်ႈပွင်ႇၸႅင်ႈလႅင်းၸႂ်။ တၢင်းႁူၵေႃႈလႆႈယိၼ်း ႁူၵေႃႈလႆႈယိၼ်းမႃး တၢင်းတႃၵေႃႈလႆႈႁၼ် ၼႂ်းၸႂ်ၵေႃႈပွင်ႇၸႅင်ႈလႅင်းၸႂ် တိပ်ႉပ ၸၵ်ႉၶု တိပ်ႉပ သေႃးတ ဢိတ်ႉထိဝိထ ဝိၸႃႇၺၢၼ်ႇ ပွင်ႇၸႅင်ႈလႅင်းၸႂ်မႃး ၵူႈၶိင်ႇၵူႈယၢမ်း ၵူႈမိူဝ်ႈၵူႈဝၼ်း ၵူႈလိူၼ်ၵူႈပီ ၼႂ်းၵႃႇဝၼ်းတႃႇမိူဝ်းၼႃႈ ၶႃႈၵေႃႈပိုင်ႈၵုင်ႇၽြႃး ၵုင်ႇတြႃး ၵုင်ႇသင်ႇၶႃႇ ၵုင်ႇသြႃႇသမႃး ၵုင်ႇၶူးဝႃးၸၢၼ် ၵုင်ႇပေႃႈၵုင်ႇမႄႈ ၵုင်ႇၸဝ်ႈဝၢၼ်ႈၸဝ်ႈမိူင်း ၸဵမ်ၸဝ်ႈၼမ်ႉၸဝ်ႈလိၼ် ၸဝ်ႈပႃႈၼမ်ႉတီႈၵိၼ် ၸဝ်ႈပႃႈလိၼ်တီႈယူႇ ၸဝ်ႈပႃႇၽိူင်းထုင်ႉမိူင်းၼႆႉ ၸဝ်ႈပႃႇမႆႉသႅၼ်လမ်း ၸဝ်ႈလွႆၶမ်းသႅၼ်လုၵ်ႈ လွႆဢွၼ်ႇပဵၼ်လွႆထမ်ႇမူင်ႇ လွႆလူင်ပဵၼ်လွႆၸဝ်ႈၽႃႉ လွႆၵျႃႉၵျႃႉပဵၼ်လွႆၸဝ်ႈမုၼ်ယႂ်ႇၶုၼ်ႁေႃၶမ်း ပိုင်ႈၵုင်ႇၸဝ်ႈဝၢၼ်ႈၸဝ်ႈမိူင်းလူင်ႁဝ်းၶႃႈ ၼႃႇ ၸဝ်ႈဝၢၼ်ႈၸဝ်ႈမိူင်းမိူင်းၼႆႉ ၸဝ်ႈဝၢၼ်ႈၸဝ်ႈမိူင်းမိူင်းၼႆႉ ဝႃႈၵႂႃႇ ႁဵတ်းၼႆႁႄႉၵေႃႈ တိူင်ႇတိူင်ႇဝႆႈဝႆႈႁႄႉၵေႃႈ တႆႈတဵၼ်း ၼႃႇ တႆႈတဵၼ်းႁဵတ်းၼႆၵေႃႈ တႆႈတဵၼ်း ယဝ်ႉၵေႃႈ ပေႃးဝႃႈယဝ်ႉၵေႃႈ ၶႂ်ႈဝႃႈၼိုင်ႈပႅၼ်ႇ ပေႃးမီးၶၢဝ်းယၢမ်းၵေႃႈ ဝႃႈသၢမ်ပႅၼ်ႇ ပေႃးဝႃႈသၢမ်ပႅၼ်ႇယဝ်ႉၼႆၵေႃႈ လွတ်ႈ တုၵ်ႉထေႁိ ဢုင်ႇ တုၵ်ႉထေႁိ မမ တုၵ်ႉထေႁိ ပိ မ ပိ သိင်ႇၼေႇ မမ သိင်ႇၼေႇ ဢွင်ႇ တေႇဝရႃႇၸ သပ်ႉပ ဢိတ်ႉထိ ပုရိသ ၸိတမ်ႇ ပိယ မမ ဢုင်ႇ တုၵ်ႉထေႁိ မမ တုၵ်ႉထေႁိ ပိ ႁိ မမ ပိ သိင်ႇၼေႇ မမ သိင်ႇၼေႇ ဢွင်ႇ တေႇဝရႃႇၸ သပ်ႉပ ဢိတ်ႉထိ ပုရိသ ၸိတမ်ႇ ပိယ မမ ဢုင်ႇ တုၵ်ႉထေႁိ မမ တုၵ်ႉထေႁိ ဢုင်ႇ ပိ ႁိ မမ ပိ ဢုင်ႇ သိင်ႇၼေႇ မမ သိင်ႇၼေႇ ဢွင်ႇ တေႇဝရႃႇၸ သပ်ႉပ ဢိတ်ႉထိ ပုရိသ ၸိတမ်ႇ ပိယ မမ ဢၼ်ၼႆႉ လွတ်ႈၸဵတ်းပႅၼ်ႇၼႃႇ လွတ်ႈၸဵတ်းပႅၼ်ႇ။ ၵမ်းၼႆႉသမ်ႉ လွတ်ႈ ဢၼိၸ်ႉၸၽုၺ်ႇ တုၵ်ႉၶၽုၺ်ႇ ဢၼတ်ႉတၽုၺ်ႇ ၽုၺ်ႇသြႃႇၽုၺ်ႇ ၽုၺ်ႇလၢပ်ႈငိုၼ်းလၢပ်ႈၶမ်း ၽုၺ်ႇၽတူငိုၼ်းၽတူၶမ်း ၽုၺ်ႇပၼ်ၵူၼ်းၸႄႈဝၼ်းပယႃႇႁု မႃးထွၵ်ႈမႃးမႃႉ မႃးပၼ်ငိုၼ်းပၼ်ၶမ်းႁဝ်း ၼႃႇ လၢတ်ႈၸိုဝ်ႈႁဝ်းၵမ်းၼႆႉၼႃႇ မႃးပၼ်ငိုၼ်းပၼ်ၶမ်းႁဝ်း မႃးၸွႆႈလိူဝ်ႁႅင်းငိုၼ်းႁႅင်းၶမ်းႁဝ်း ႁႂ်ႈႁဝ်းမီးငိုၼ်းမိုၼ်ႇ ငိုၼ်းသႅၼ် ငိုၼ်းလၢၼ်ႉသေၵမ်း ဝႃႈၸိူင်ႉၼႆ။ ၼႆၵေႃႈသမ်ႉ ဝႃႈၸဵတ်းၵမ်းၼႃႇ။ ပေႃးဝႃႈၸဵတ်းၵမ်းယဝ်ႉၼႆသမ်ႉ ၶိုၼ်းယုၵ်ႉမိုဝ်းဝႆႈ တီႈၽိူၼ်ၶူးႁေၵေႃႈဝႃႈ ဢုင်ႇ ပုတ်ႉထေႃးၵတ်ႉ ထမ်ႇမေႃးၵတ်ႉ သင်ႇၶေႃးၵတ်ႉ ၵတ်ႉထင်ႇၵတ်ႉထေႃး ၼမေႃးၶူးသြႃႇၶူး။ ဢုင်ႇ ပုတ်ႉထေႃးၵတ်ႉ ထမ်ႇမေႃးၵတ်ႉ သင်ႇၶေႃးၵတ်ႉ ၵတ်ႉထင်ႇၵတ်ႉထေႃး ၼမေႃးၶူးသြႃႇၶူး။ ဢုင်ႇ ပုတ်ႉထေႃးၵတ်ႉ ထမ်ႇမေႃးၵတ်ႉ သင်ႇၶေႃးၵတ်ႉ ၵတ်ႉထင်ႇၵတ်ႉထေႃး ၼမေႃးၶူးသြႃႇၶူး။ ဢၼ်ၼႆႉၵေႃႈဝႃႈၸဵတ်းၵမ်းၼႃႇ။ ဝႃႈၵေႃႈပဝ်ႇသႂ်ႇ ဝႃႈၵေႃႈပဝ်ႇသႂ်ႇ ဝႃႈၵေႃႈပဝ်ႇသႂ်ႇတီႈၽိူၼ်ၶူးၼၼ်ႉၼႃႇ ပဝ်ႇတီႈၽိူၼ်ၶူး။ ပေႃးဝႃႈၼႆၼႆၵေႃႈ လွတ်ႈဢိတိပိသေႃး 37 ၵမ်း၊ ဢိတိပိသေႃး 37 ၵမ်း။ ယဝ်ႉၵေႃႈဝႃႈ ပုတ်ႉထသိတ်ႉထိ ထမ်ႇမသိတ်ႉထိ သင်ႇၶသိတ်ႉထိ ၼသိတ်ႉထိ မေႃးသိတ်ႉထိ ပုသိတ်ႉထိ ထႃႇသိတ်ႉထိ ယသိတ်ႉထိ ပုတ်ႉထသိတ်ႉထိ ထမ်ႇမသိတ်ႉထိ သင်ႇၶသိတ်ႉထိ ပၸ်ႉၸေႇၵပုတ်ႉထႃႇသိတ်ႉထိ ၸဝ်ႈရႁၼ်းတႃႇသိတ်ႉထိ သပ်ႉပသိတ်ႉထိ သိတ်ႉထိၵိၸ်ႉၸမ်ႇ သိတ်ႉထိၵမ်ႇမမ်ႇ သိတ်ႉထိၵႃႇလမ်ႇ သိတ်ႉထိၵိၼ်ႇၸိဝ သိတ်ႉထိၸိယမင်ႇၵလမ်ႇ။ ဢုင်ႇ ၼမေႃး ပုတ်ႉထႃႇယ ယထႃႇ ပုမူၼ သပ်ႉပၵသ ၼမပတ ဢိသႂႃႇသု သုသႂႃႇဢိ မဢႃႇဢု ဢုမ။ ဢၼ်ၼႆႉၵေႃႈဝႃႈ 37 ၵမ်းၼႃႇ၊ ဝႃႈ 37 ၵမ်း။ ပေႃးဝႃႈ 37 ၵမ်းယဝ်ႉၼႆ ဢုင်ႇ မႁႃႇလေႃးၵ ပိသၼူဝ်ႇ ရႃႇၸႃႇ ထသႃႇထ ၵျႃႉသႃႇၵျႃႉ။ ဢၼ်ၼႆႉၵေႃႈဝႃႈ ၸဵတ်းၵမ်းၵေႃႈလႆႈ 37 ၵမ်းၵေႃႈလႆႈၼႃႇ။ ပေႃးဝႃႈယဝ်ႉၵေႃႈ ၸပ်းၽႆး ၸပ်းၽႆးယဝ်ႉၶိုၼ်း လွတ်ႈၵႃႇထႃႇထႅင်ႈၼႃႇ၊ လွတ်ႈၵႃႇထႃႇထႅင်ႈ။ ပေႃးလွတ်ႈၵႃႇထႃႇယဝ်ႉၶိုၼ်း ယၢတ်ႇၼမ်ႉဝေႇၵုသူႇၼႃႇ။ ၵႃႇထႃႇဢၼ်လူဝ်ႇလႆႈလွတ်ႈ မိူဝ်ႈတႆႈတဵၼ်းၸမ်ႉ ၵႃႇထႃႇၽြႃးပဵၼ်ၸဝ်ႈ 28 သူႇ ပဵၼ်ၵႃႇထႃႇ သုၼ်ႇတူဝ်ၶႃႈတႄႉဢဝ်ၼႆႉ။ ၼမေႃးတသ်သ ၽၵဝတေႃး ဢရႁတေႃး သမ်ႇမႃႇသမ်ႇပုတ်ႉထသ်သ။ ၼမေႃးတသ်သ ၽၵဝတေႃး ဢရႁတေႃး သမ်ႇမႃႇသမ်ႇပုတ်ႉထသ်သ။ ၼမေႃးတသ်သ ၽၵဝတေႃး ဢရႁတေႃး သမ်ႇမႃႇသမ်ႇပုတ်ႉထသ်သ။ ပုတ်ႉထၵႃႇမေႃး လၽေ ပုတ်ႉတင်ႇ ထၼၵႃႇမေႃး လၽေ ထၼင်ႇ ဢတ်ႉထိ ၵႃႇယေႇ ၵႃႇယၺႃႇၼ ထေႇဝႃႇၼင်ႇ ပိယတင်ႇ သုတဝႃႇ ဢိတိပိသေႃး ၽၵဝႃႇ ယမရႃႇၸႃႇၼေႃး ထဝေႇသုဝၼ်ႇၼေႃး မရၼင်ႇ သုၶင်ႇ ဢရႁင်ႇ သုၵတေႃး ၼမေႃးပုတ်ႉထႃႇယ ၼမေႃးပုတ်ႉထႃႇယ ၼမေႃးပုတ်ႉထႃႇယ။ ၸယႃႇသၼႃႇၵတႃႇ ပုတ်ႉထႃႇ ၸေႇတဝႃႇ မႃႇရင်ႇ သႂႃႇၼင်ႇ ၸတုသၸ်ႉၸႃႇ သပ်ႉၽမ်ႇ ရသမ်ႇ ယေႇပိ ဝိင်ႇသု ၼရႃႇသၽႃႇ တၼိင်ႇၵရႃႇတယေႃး ပုတ်ႉထႃႇ ဢထဝီႇသတိ ၼႃႇယၵႃႇ သပ်ႉပေႇ ပတိတိတႃႇ မႁင်ႇ မထၵေႇတေႇ မုၼိသရႃႇ သီႇသေႇ ပတိတိတေႃး မႁင်ႇ ပုတ်ႉထေႃး ထမ်ႇမေႃး ထဝိတေႃး ၸၼိ သင်ႇၶေႃး ပတိတိတေႃး မႁင်ႇ ဢုရေႇ သပ်ႉပၵုၼႃႇၵရေႃး ႁတယေႇ မေႇ ဢၼုရုတ်ႉထေႃး သႃႇရိပုတ်ႉတေႃး ၸ တၵ်ႉၶိၼေႇ ၵေႃးတိၺေႃး ပိတိပႃႇၵသမိင်ႇ မွၵ်ႉၵလႃႇၼေႃး ၸ ဝႃႇမၵေႇ တၵ်ႉၶိၼေႇ သဝၼေႇ မႁင်ႇ ဢႃႇသုင်ႇ ဢႃႇၼၼ်ႇတ ယႃႇႁုလေႃး ၵတ်ႉသပေႃး ၸ မႁႃႇၼႃႇမေႃး ဢုပႃႇသူင်ႇ ဝႃႇမေႃး ၸရၵေႇ ၵေႇသၼ်ႇတေႇ ပိတိပႃႇၵသမိင်ႇ သုရိယေႃးဝ ပၽင်ႇၵရေႃး ၼိသိၼ်ႇၼေႃး သီႇရိသမ်ႇပၼ်ႇၼေႃး သေႃးပိတေႃး မုၼိပုင်ႇၵဝေႃး ၵုမႃႇရ ၵတ်ႉသပေႃး ထေႇရေႃး မႁေႇသီႇ ၸိတ်ႉတင်ႇ ဝႃႇတၵေႃး သေႃး မႁင်ႇ ဝႃႇတၼေႇ ၼိၸ်ႉၸင်ႇ ပတိထႃႇသိ ၵုၼႃႇၵရေႃး ပုၺ်ႇၺေႃး ဢင်ႇၵုလိမႃႇရၸ ဢုပႃႇလိ ၼၼ်ႇတ သီႇဝလိ ထေႇရေႃး ပၺ်ႇၸ ဢိမေႇ ၸႃႇတႃႇ ၼရတေႇ တိလၵႃႇ မမ သေႇသႃႇ သီႇတိ မႁႃႇထေႇရႃႇ ဝိၸိတႃႇ ၸိၼသႃႇဝၵႃႇ ဢေႇတေႇ သီႇတိ မႁႃႇထေႇရႃႇ ၸိတဝၼ်ႇတေႃး ၸိၼရႃႇၸႃႇ ၸရၼ်ႇတႃႇ သီႇလတေႇၸေႇၼ ဢင်ႇၵမင်ႇၵေႇသု သၼ်ႇတိတႃႇ ရတၼင်ႇ ပုရတေႃး ဢႃႇသိ တၵိၼ်ႇၼေႇ မဵတ်ႉတၸုတၵင်ႇ ထၸ်ႉၸၵင်ႇ ပၸ်ႉၸတေႃး ဢႃႇသိ ဝႃႇမေႇ ဢင်ႇၵုလိမႃႇရၵင်ႇ ၶၼ်ႇထမေႃးရပရိတဵၼ်ႇၸ ဢတႃႇၼႃႇတိယ ၸုတၵင်ႇ ဢႃႇၵႃႇသေႇ သႃႇတၼင်ႇ ဢႃႇသိ သေႇသႃႇ ပၵႃႇရႃႇ သၼ်ႇတိတႃႇ ၸိၼႃႇၼႃႇဝရ ၸမ်ႇပိတႃႇ သတ်ႉတပၵႃႇရ လင်ႇၵတႃႇ ဝႃႇတပိတႃႇတိ သဵၼ်ႇၸႃႇတ ပႃႇႁိ တေႇၸတု ပတဝႃႇ ဢသေႇသႃႇ ဝိၼယင်ႇ ယၼ်ႇတု ဢၼၼ်ႇတ ၸိၼတေႇၸသႃႇ ဝၸ်ႉသတေႃး မိ သၵ်ႉၵိၸိၼ သတ်ႉထႃႇ သမ်ႇပုတ်ႉထ ပၺ်ႇၸရေႇ ၸိၼပၺ်ႇၸရမၸ သႃႇမိ ဝိႁရၼ်ႇတင်ႇ မႁီႇတရေႇ သတ်ႉတႃႇ ပရိၼ်ႇတု မမ်ႇ သပ်ႉပေႇ တေႇ မႁႃႇပုရိသႃႇ သပ်ႉပႃႇ ဢိတေႇဝမၼ်ႇတေႃး သုၵုတေႃး သုရၵ်ႉၶေႃး ၸိၼႃႇၼုၽေႃးၼ ၸိတုပတဝေႃး ထမ်ႇမႃႇၼုၽေႃးၼ ၸိတႃႇရိသင်ႇၶေႃး သင်ႇၶႃႇၼုၽေႃးၼ ၸိတၼ်ႇတရႃႇယေႃး သတ်ႉထမ်ႇမၼုၽႃႇဝပရိတေႃး ၸရႃႇမိ ၸိၼပၺ်ႇၸရေႇတိ သႃႇထု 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 ၼႃႇ။ ဢၼ်ၼႆႉ ၵႃႇထႃႇၼႆႉ ဢဝ်ဝႆႉတဵၼ်းသၢမ်ပႅၼ်ႇ မၢင်ၵေႃႉၵေႃႈ ဝႆႉၸဵတ်းပႅၼ်ႇ ပေႃးဢဝ်ၼိူဝ်ၵျၢမ်းဝႃႈတႄႉ ပိူၼ်ႈဝႃႈ 10 ပႅၼ်ႇၼႃႇ ဝႃႈ 10 ပႅၼ်ႇ။ ပေႃးႁဝ်းတႆႈတဵၼ်းပၼ်ၽႂ် ႁဝ်းဢဝ်ဝႆႉၸွမ်း ဝႆႉသၢမ်ပႅၼ်ႇ ပေႃးႁဝ်းဢမ်ႇမီးၶၢဝ်းယၢမ်း ပေႃးမီးၶၢဝ်းယၢမ်းၵေႃႈဝႃႈ ၸဵတ်းပႅၼ်ႇ ပေႃးမီးၶၢဝ်းယၢမ်းၶႅမ်ႉၶႅမ်ႉၵေႃႈဝႃႈ 10 ပႅၼ်ႇၼႃႇ။ ပေႃးႁဵတ်းၸိူင်ႉၼၼ်ၼၼ်ႉ မၼ်းႁၼ်ဢၵျူဝ်းၼႃႇ။ ၼႆႉတႄႉပဵၼ်သုၼ်ႇတူဝ် တီႈၶႃႈႁဝ်း လႆႈၸႂ်ႉလႆႈတိုဝ်းမႃးၼႃႇ လႆႈဝႃႈၸပ်းသူပ်း ယဝ်ႉလႄႈ ၸပ်းယၢမ်ႈၼႃႇ ၸပ်းယၢမ်ႈ တင်ႈတႄႇႁဵတ်းသြႃႇမႃးၵေႃႈ ဝႃႈၸိူင်ႉၼႆ တိူင်ႇတိူင်ႇၵဝ်ႇၵဝ်ႇ ဝႃႈၸိူင်ႉၼႆ ႁဵတ်းၼႆႁႂ်ႈလႆႈတႆႈမႃး တႆႈတဵၼ်းၸူႇၵေႃႈလီ တႆႈတဵၼ်းလၢပ်ႈၵေႃႈလီ တႆႈတဵၼ်းၵူႈလွင်ႈၵူႈပၢႆးၵေႃႈ ႁဵတ်းၸိူင်ႉၼႆၶႃႈၼႃႇ။ ပေႃးႁဝ်းၶႃႈ တေတႆႈတဵၼ်းၼႃႇ တေတႆႈတဵၼ်းၵေႃႈလီ တေတႆႈဢၢင်းၵေႃႈလီ ႁဵတ်းၸိူင်ႉၼႆၵေႃႈၶႃႈ။ ဢၼ်ၼႆႉၵေႃႈပဵၼ်တပႄးၶႃႈ တီႈယူႇႁူင်းႁဵၼ်းႁူၺ်ႈပၢင်သိူဝ် လဵဝ်ၼႆႉၵေႃႈမီးၼွၵ်ႈမိူင်းၼေႃႈ ယဝ်ႉၵေႃႈယွၼ်းမႃး ၶႃႈၵေႃႈလႆႈဢတ်းသဵင် ၽၢၼ်ႇၼႂ်းၾဵတ်ႉပုၵ်ႉ ႁႂ်ႈလႆႈသူင်ႇၵႂႃႇၸိူင်ႉၼႆ ပေႃးဝႃႈ ဢၼ်လႂ်ထွမ်ႇယဝ်ႉဢမ်ႇပွင်ႇၸႂ်ၼႆႉ ၶိုၼ်းထူဝ်းမႃးထၢမ်လႆႈၼႃႇ။ ပေႃးၵပ်းသိုပ်ႇၵၼ်ငၢႆႈယူႇ တေႃႈလဵဝ်တႄႉ ပေႃးဝႃႈၶႂ်ႈလႆႈပပ်ႉ ၸိူင်ႉၼင်ႇဢၼ်ႁေႃးၼႆႉၼႆၵေႃႈ မီးဝႆႉၶႃႈ။ ပေႃးၶႂ်ႈလႆႈပပ်ႉၵေႃႈ ပေႃးဝႃႈၸိူဝ်းဢၼ်ယူႇတီႈၼႂ်းမိူင်းထႆးတႄႉ သူင်ႇပၼ်လႆႈၶႃႈ။ ပေႃးယူႇၼွၵ်ႈမိူင်း ၸိူင်ႉတပႄး သြႃႇမိူင်းလီၵေႃႈ မီးဝႆႉၼႆတႄႉ ဢမ်ႇၸၢင်ႈသူင်ႇ မၼ်းၵေႃႈမီးၵႆၼႃႇၼေႃႈ ပူၼ်ႉပၢင်ႇလၢႆႇၵႂႃႇယဝ်ႉၼႃႇ။ ပီႈၼွင်ႉတႆးပူၼ်ႉပၢင်ႇလၢႆႇ မၼ်းဢမ်ႇၸၢင်ႈသူင်ႇပၼ်ၵၼ် ၵေႃႈလႄႈသူင်ႇသဵင်ပၼ်ၵၼ်ၸိူင်ႉၼႆၶႃႈၼေႃႈ။ ဢၼ်ၼႆႉၵေႃႈ ၸိူဝ်းဢၼ် ပေႃႈမႄႈပီႈၼွင်ႉ သြႃႇပီႈသြႃႇၼွင်ႉၶဝ် လႆႈထွမ်ႇလႆႈယိၼ်းၼႆၵေႃႈ တေဢမ်ႇမိူၼ်ၵၼ်ၵေႃႈ သြႃႇၵွင်ႉလႄႈၵွင်ႉ ၶႃႈၵေႃႈ ယုမ်ႇယမ်ဝႃႈ မၼ်းမိူၼ်ၵၼ် ၵေႃႈဝႃႈ 84,000 ၵျၢမ်း ၵျၢမ်းၽႂ်ၵျၢမ်းမၼ်း ၶူးၽႂ်ၶူးမၼ်း သြႃႇၽႂ်သြႃႇမၼ်း ၽိုၼ်ပေႇၽႂ်ၽိုၼ်ပေႇမၼ်း တဵၼ်းၽႂ်တဵၼ်းမၼ်း ဢၢင်းၽႂ်ဢၢင်းမၼ်း မၼ်းၵေႃႈ ၵႂၢမ်းၵၢဝ်ႇၶူး ၵႂၢမ်းဝႆႈၶူး ၸိူဝ်းၼႆႉၵေႃႈ တေဢမ်ႇမိူၼ်ၵၼ်။ ယဝ်ႉၵေႃႈ ဢၼ်ႁဝ်းၼပ်ႉထိုဝ်သြႃႇၼႃႇ သြႃႇႁဝ်း ၸိုဝ်ႈဝႃႈၼႆဝႃႈၼႆၼႆ ႁဝ်းၵေႃႈ ၵျၢၵ်ႈဢူမ်သူပ်းဝႆႉၵေႃႈ တင်းၵွင်ႉလႄႈၵွင်ႉၼႆၵေႃႈ ႁူႉၵႃႈတေဢမ်ႇမိူၼ်ၵၼ်ၼႃႇ။ ၵူၺ်းၵႃႈ ၸိူင်ႉႁိုဝ်ၵေႃႈလီ ၵေႃႈ ၶႃႈၵေႃႈ ၸႂ်ႉမႃးၸိူင်ႉၼႆ ၵေႃႈလႆႈၵိၼ်လႆႈလူႇမႃး ၵေႃႈပဵၼ်လွင်ႈၶွပ်ႈၸႂ်ယႂ်ႇၼမ် ၼိူဝ်သြႃႇ ပူၼ်ႉၵႂႃႇ သြႃႇ မိူဝ်ႈမိုၼ်းသိုၼ်းၵွၼ်ႇ ၶဝ်ၸဝ်ႈႁဵတ်းဝႆႉ ၽိုၼ်ပေႇၽိုၼ်ၵျၢမ်း ႁဝ်းၶႃႈၵေႃႈလႆႈမႃးသိုပ်ႇၸႂ်ႉၵႂႃႇ လႆႈဝႃႈလႆႈၵိၼ်လႆႈလူႇ ၵျေးၸူးယႂ်ႇတႄႉတႄႉၶႃႈ။ ၶွပ်ႈၸႂ်ၶႃႈ ၶွပ်ႈၸႂ်ယႂ်ႇၼမ်ၶႃႈ။ ယဝ်ႉၵေႃႈ ၵျေးၸူးယႂ်ႇ တႄႉတႄႉဝႃႈဝႃႈတီႈၶႃႈၼေႃႈ တီႈႁဝ်းၶႃႈလႆႈႁဵတ်းသြႃႇ လဵင်ႉၼႃႈႁိူၼ်းတႃယေး လဵင်ႉမေးလဵင်ႉလုၵ်ႈ လွင်ႈၵိၼ်လွင်ႈလူႇ လွင်ႈၸႂ်ႉလွင်ႈတိုဝ်း 13 သႅၼ်ပိူင် ဢဝ်ၵုင်ႇသြႃႇၼႆႉၶႃႈ ၵိၼ်ၵိၼ်လူႇလူႇ ၼႃႇ လွင်ႈၵိၼ်လွင်ႈယမ်ႉ လွင်ႈၸႂ်ႉလွင်ႈတိုဝ်း ၵူႈမဵဝ်းၼႆႉ ဢဝ်ငိုၼ်းၵုင်ႇသြႃႇၼႆႉၶႃႈ။ ၵေႃႈဝႃႈႁဵတ်းၵၢၼ်တႆႈတဵၼ်းတႆႈဢၢင်း တူၺ်းပေႇတၢင်ႇၵႃႇလႃႇ ၼႃႇ ႁဵတ်းၵၢၼ်သြႃႇ တႆႈတဵၼ်းတႆႈဢၢင်းႁေ တူၺ်းပေႇတၢင်ႇၵႃႇလႃႇႁေ ယဝ်ႉၵေႃႈ မီးငိုၼ်းၼမ်မႃးၵေႃႈ ႁဵတ်းပပ်ႉလိၵ်ႈတႆးထႅင်ႈၼႃႇ ၵွပ်ႈပိူဝ်ႈဝႃႇသၼႃႇပႃး။ ပေႃးငိုၼ်းၼမ်မႃးၵေႃႈ မိူဝ်ႈလဵဝ်ၼႆႉ ႁဵတ်းပပ်ႉလိၵ်ႈ 1 ပီၼႆႉ ႁဵတ်းသၢမ်မဵဝ်း သီႇမဵဝ်း မၢင်ပီၵေႃႈ သၢမ်မဵဝ်းၼႃႇ ႁဵတ်းဢွၵ်ႇမႃး ၵႃႈၼင်ႇပွင်ပဵၼ်လႆႈၼႃႇ။ ၵူၺ်းၵႃႈ ၵၢပ်ႈတေႃႈလဵဝ်သမ်ႉ ပေႃႈမႄႈပီႈၼွင်ႉပိူၼ်ႈ ပေႃႈမႄႈပီႈၼွင်ႉၶဝ် တူၺ်းၼႂ်းၾူၼ်း တူၺ်းၼႂ်းမိုဝ်းထိုဝ် ၵမ်ႈၼမ်လႄႈ မၢင်ၵေႃႉၵေႃႈ ႁဵတ်းလိၵ်ႈလၢႆးၼႆဝႃႈ လႆႈလိူၵ်ႈႁဵတ်းၸွမ်းဢၼ်ပဵၼ်ထုင်းၸၢမ်ႇၵူၺ်း။ ပေႃးဝႃႈ မၢင်မဵဝ်းမၢင်လွင်ႈၼႆႉ မၼ်းမႅၼ်ႈၸွမ်းငဝ်းလၢႆးၵေႃႈ လႆႈၵိုတ်းၵႂႃႇပႅတ်ႈ၊ ဝႃႇသၼႃႇပႃးၵေႃႈ ဢမ်ႇၸၢင်ႈႁဵတ်းၵေႃႈမီး။ ၵူၺ်းၵႃႈ ပေႃးမႅၼ်ႈၸွမ်းငဝ်းလၢႆးမၼ်း မိူၼ်ၸိူင်ႉၼင်ႇ လိၵ်ႈဢၼ်လူဝ်ႇၸႂ်ႉလူဝ်ႇတိုဝ်းၼၼ်ႉတႄႉၵေႃႈ ၶၢႆလႆႈၶႃႈၼႃႇ ၶၢႆလႆႈ။ ၵေႃႈ မၼ်းပဵၼ် ၵၢပ်ႈပၢၼ်မၼ်းထိုင်မႃးၼေႃႈ။ ပိူၼ်ႈဝႃႈ ဢီႈသင်တေပေႃႇမႃး မၼ်းၵေႃႈတွင်ႈပေႃႇၼၼ်ႉၼႃႇၼေႃႈ။ ဢီႈသင်တေပဵၼ်မႃး မၼ်းၵေႃႈတွင်ႈပဵၼ်၊ ဢီႈသင်တေၵိူတ်ႇမႃး မၼ်းၵေႃႈတွင်ႈၵိူတ်ႇ။ မၼ်းမီးၶၢဝ်းယၢမ်းမၼ်းၶႃႈ၊ မၼ်းမီးၶၢဝ်းယၢမ်း မိူၼ်ၼင်ႇ ၵူၼ်းႁဝ်းၶႃႈ ၸူဝ်ႈတူၵ်းၵေႃႈလႆႈၶၢမ်ႇ၊ ၸူဝ်ႈၶိုၼ်ႈၵေႃႈလႆႈၸၢမ်ႇ။ ပေႃးၸူဝ်ႈၶိုၼ်ႈ မၢၵ်ႇဢိုၼ်လႅၵ်ႈၶမ်းၶူင်းၼႆဝႃႈ၊ ပေႃးၸႃႇတႃႇလူင်း ၶမ်းၶူင်းလႅၵ်ႈမၢၵ်ႇဢိုၼ်ၼႃႇ။ ပေႃးႁဝ်းၸႃႇတႃႇၶိုၼ်ႈ မႅတ်ႉတႃႇၵေႃႈလီ ဢၸုၼ်းၵေႃႈလီ ၼႃႈတႃၵေႃႈၸိုၼ်ႈသႂ် ပၢႆးဝူၼ်ႉၵေႃႈ သၢင်ႇလႅတ်း သၢင်ႇသိူဝ်းဝႆႉ၊ ၸႂ်ၵေႃႈၵျေႃႇ တူဝ်ၵေႃႈၵျေႃႇဝႆႉ၊ လၢပ်ႈၵေႃႈလီ ငိုၼ်းၶမ်းၵေႃႈလီ ၵၢၼ်ငၢၼ်းၵေႃႈလီ ပီႈၼွင်ႉၵေႃႈမႃးၸွႆႈၼမ်။ ယဝ်ႉ ပေႃးၸူဝ်ႈတူၵ်းမႃးၵေႃႈ ပေႃးၸူဝ်ႈတူၵ်းမႃးသမ်ႉ ပေႃးလႆႈလူဝ်ႇငိုၼ်း ငိုၼ်းသမ်ႉ မႃးႁၢင်ႇႁၢင်ႇႁၢႆႁၢႆၼႃႇ။ ပႂ်ႉမုင်ႈမွင်းၵူၼ်း ပႂ်ႉမုင်ႈမွင်းလၢပ်ႈ ႁဵတ်းၼႆ မၼ်းပဵၼ်လူၺ်ႈ ဢၼ်ၽြႃးပဵၼ်ၸဝ်ႈႁေႃးဝႆႉၼၼ်ႉၼႃႇ။ ဢီႈသင်တေပေႃႇၵေႃႈ မၼ်းၵေႃႈတိုၼ်းတေပေႃႇ၊ ဢီႈသင်တေပဵၼ် မၼ်းၵေႃႈတိုၼ်းတေပဵၼ်၊ ဢီႈသင်တေၵိူတ်ႇ မၼ်းၵေႃႈတိုၼ်းတေၵိူတ်ႇ၊ မၼ်းၵေႃႈႁၢမ်ႈလႆႈၼႃႇ ႁၢမ်ႈလႆႈ။ မိူၼ်ၼင်ႇႁဝ်းမႃးတူၺ်း ၵူၼ်းၵေႃႉၼႆႉလႄႈ ၸူဝ်ႈၶိုၼ်ႈႁေ ၸူဝ်ႈလူင်းႁေ ပေႃးမႅၼ်ႈမိူဝ်ႈၸူဝ်ႈၶိုၼ်ႈၵေႃႈၵျေႃႇ၊ ပေႃးမႅၼ်ႈမိူဝ်ႈၸူဝ်ႈတူၵ်းၵေႃႈ ႁၢမ်ႈ။ မၢင်ၵေႃႉၵေႃႈမီးယေႃးၵႃႇ မၢင်ၵေႃႉၵေႃႈသမ်ႉ ၺႃးတင်း လွင်ႈၶတ်းၶႂၢင် ၼႃႈၵၢၼ်တႃငၢၼ်း မီးလွင်ႈၵိတ်ႇၶႂၢင်ၼမ်ႁဵတ်းၼႆ။ ၵူၺ်းၵႃႈ လုင်းသြႃႇၶဝ်တႄႉ ထွမ်ႇတြႃး မိူဝ်ႈဝႃးမိူဝ်ႈသိုၼ်းၵေႃႈ ၸဝ်ႈသြႃႇႁေႃးထႅင်ႈဝႃႈ ၸဝ်ႈသြႃႇလူင်ႁေႃးဝႃႈ ၵူၼ်းႁဝ်းၶႃႈၼႆႉ လူဝ်ႇလႆႈႁၵ်ႉပေႃႈႁၵ်ႉမႄႈ ထီႉၼိုင်ႈဢႃႉ တူဝ်ၽႂ်တူဝ်မၼ်း။ ၸဝ်ႈရႁၼ်းတႃႇ ၸဝ်ႈရႁၼ်းတႃႇႁဝ်းၼႆႉ တႃႇတူဝ်ႁဝ်းၼႆႉၼႃႇ ပဵၼ်ပေႃႈႁဝ်းမႄႈႁဝ်းၼႆႉလႄႈ။ ပေႃႈႁဝ်းမႄႈႁဝ်းၼႆႉ ပဵၼ်ၽြႃးႁဝ်းယဝ်ႉ။ ပေႃႈႁဝ်းမႄႈႁဝ်းၼႆႉ ပဵၼ်ရႁၼ်းတႃႇႁဝ်းယဝ်ႉ။ ပေႃႈႁဝ်းမႄႈႁဝ်းၼႆႉ ပဵၼ်သြႃႇႁဝ်းယဝ်ႉ။ ႁဝ်းလူဝ်ႇလႆႈလုမ်းလႃး ပေႃႈမႄႈႁဝ်းလီလီ၊ လၢတ်ႈတေႃႇပေႃႈမႄႈႁဝ်းလီလီ၊ ႁဝ်းၵေႃႈႁူႉၵုင်ႇၵျေးၸူး။ ပေႃးဢွၵ်ႇဝႃႇၸိူင်ႉၼႆၵေႃႈ လူဝ်ႇလႆႈၵၼ်ႇတေႃးၶႃႈ၊ ၵၼ်ႇတေႃးပေႃႈ ၵၼ်ႇတေႃးမႄႈ။ ဢဝ်မေႃယႃၶဝ်ႈတႅၵ်ႇၵၼ်ႇတေႃးၵေႃႈလႆႈ၊ ႁဝ်းဢမ်ႇမီးငိုၼ်းၵေႃႈ ႁဝ်းဢဝ်မေႃယႃၶဝ်ႈတႅၵ်ႇၵၼ်ႇတေႃး၊ ၵၼ်ႇတေႃးပေႃႈ ၵၼ်ႇတေႃးမႄႈ ၵၼ်ႇတေႃးသြႃႇသမႃး။ ဢွၵ်ႇဝႃႇ ၶဝ်ႈဝႃႇၼႆႉ ၶဝ်ႈဝႃႇတင်း 3 လိူၼ်ၼႆႉ ရႁၢၼ်းၸဝ်ႈၶဝ် သင်ႇၶႃႇၸဝ်ႈၶဝ် ပိူၼ်ႈၵျၢင်ႉယူႇၼႂ်း ဝိၼႄး ယူႇၼႂ်းသိၼ်ၼႂ်းထမ်း 3 လိူၼ် ပိူၼ်ႈဢမ်ႇၵႂႃႇတၢင်းလႂ် ဢမ်ႇၵႂႃႇၼွၼ်းၶိုၼ်းၼွၼ်းဝၼ်း ဢမ်ႇၵႂႃႇလႂ်ၼႃႇ။ ပေႃးဝႃႈဢွၵ်ႇဝႃႇဢွၵ်ႇသႃၼႆၵေႃႈ ၵမ်းၼႆႉ ႁဝ်းၵေႃႈလူဝ်ႇၵႂႃႇႁဵတ်းတၢင်းလီၵုသူဝ်ႇ လူဝ်ႇၵႂႃႇလူႇၵႂႃႇတၢၼ်း ဢၼ်ၶဝ်ၸဝ်ႈလႆႈၵျၢင်ႉလႆႈၵမ်မႃး ၼႂ်းၶၢဝ်းတၢင်း 3 လိူၼ် ႁဝ်းၵေႃႈၵႂႃႇယွၼ်းၵုသူဝ်ႇၼႃႇ။ ႁဝ်းဝႆႈပေႃႈႁဝ်း ဝႆႈမႄႈႁဝ်း ၵၼ်ႇတေႃးပေႃႈႁဝ်း ၵၼ်ႇတေႃးမႄႈႁဝ်း လုမ်းလႃးပေႃႈမႄႈႁဝ်း ယဝ်ႉယႃႇသေႇၶျႃႇလီငၢမ်း ႁဝ်းၵေႃႈ ႁဝ်းလူဝ်ႇၵႂႃႇၵၼ်ႇတေႃးတီႈၵျွင်း ၵၼ်ႇတေႃးမုၼ်ၸဝ်ႈ ၵၼ်ႇတေႃးၶိုၼ်ႈၵျွင်း လွင်းမွၵ်ႇ လွင်းလူႇလွင်းတၢၼ်း ႁဝ်းႁဵတ်းၸိူင်ႉၼၼ်။ ပေႃးႁဵတ်းၸိူင်ႉၼၼ်ၼႆ ပေႃးၵူၼ်းႁဵတ်းတၢင်းလီ ပေႃးႁဵတ်းတၢင်းလီၼႆ မၼ်းတိုၼ်းလီၵူႈမဵဝ်းၶႃႈ ပေႃးႁဵတ်းတၢင်းလီၼႃႇ။ ပေႃးဝႃႈႁဵတ်းတၢင်းလီၼႆ ၽီၵေႃႈၸူမ်း ၵူၼ်းၵေႃႈၸူမ်း ၽီၵေႃႈၸွႆႈ ၵူၼ်းၵေႃႈၸွႆႈ။ ပေႃးႁဵတ်းမိူၵ်ႈၼႆ သမ်ႉပေႃးဝႃႈ ၵူၼ်းဢမ်ႇႁၼ်ၵေႃႈ ၽီႁၼ်၊ ၵူၼ်းဢမ်ႇႁူႉၵေႃႈ ၽီႁူႉၼႃႇ။ မုၼ်ၸဝ်ႈယင်းဝႃႈ မိူဝ်ႈဝႃးၼႃႇ ပေႃးဝၼ်းသိၼ် 8 ၶမ်ႈ မႂ်ႇ 8 ၶမ်ႈ လွင်ႈ 8 ၶမ်ႈ လိူၼ်လပ်းလိူၼ်မူၼ်းၼႆႉ ၸဝ်ႈထၢဝ်ႉဝေႇသုဝၼ်ႇၼႆႉ လုၵ်ႉဢွၵ်ႇတီႈမိူင်းၽီမုၼ်း လူင်းမႃးမိူင်းၵူၼ်းႁႃႉ မႃးႁင်းၵူၺ်းမၼ်းၼႃႇ မႃးႁင်းၵူၺ်းမၼ်းၼႃႇ လူင်းမႃး တူဝ်ၸဝ်ႈလူင်းမႃးၵမ်းလဵဝ် လိူၼ်လွင်ႈ 8 ၶမ်ႈ လိူၼ်မႂ်ႇ 8 ၶမ်ႈ လိူၼ်လပ်းလိူၼ်မူၼ်းၼႆႉ တူဝ်ၸဝ်ႈမႃးထိုင်မိူင်းၵူၼ်းၼႃႇ။ ပိူၼ်ႈမႃးၵဵပ်းၸရၢင်း ၵူၼ်းၵေႃႉဢၼ်ႁဵတ်းႁၢႆႉၵေႃႈ တႅမ်ႈၸိုဝ်ႈသႂ်ႇၼႂ်းၼင်မႃ ၵူၼ်းၵေႃႉႁဵတ်းတၢင်းလီၵေႃႈ တႅမ်ႈၸိုဝ်ႈသႂ်ႇၼႂ်းပပ်ႉၼင်ၶမ်းၼႆဝႃႇ။ ၵူၼ်းၵေႃႉဢၼ်ႁဵတ်းတၢင်းလီၵေႃႈ တႅမ်ႈၸိုဝ်ႈသႂ်ႇၼႂ်းပပ်ႉၶမ်းၼႆဝႃႇ။ ပေႃးႁဵတ်းတၢင်းမိူၵ်ႈၵေႃႈ တႅမ်ႈၸိုဝ်ႈသႂ်ႇၼႂ်းပပ်ႉၼင်မႃၼႆဝႃႇ။ ပေႃးတႅမ်ႈမႃးၼႆ သမ်ႉဢဝ်မိူဝ်းပၼ်ၶုၼ်သိၵျႃးၼႃႇ မိူဝ်းပၼ်ၶုၼ်သိၵျႃး ဢဝ်မိူဝ်းတၢင်ႇပၼ်ၶုၼ်သိၵျႃး ၶုၼ်သိၵျႃးၼႆႉ ၵဵပ်းၸူႉဝႆႉ ၸူႉဝႆႉၼႆ။ ပေႃးထိုင်တၢႆယဝ်ႉၼႆ ၵူၼ်းၵေႃႉၼႆႉ ပေႃးတၢႆယဝ်ႉၼႆ ၶုၼ်သိၵျႃးတေထၢမ် မႂ်းမႃးယူႇမိူင်းၵူၼ်းၼႆႉ မႂ်းႁဵတ်းတၢင်းလီၸိူင်ႉႁိုဝ် ႁဵတ်းတၢင်းမိူၵ်ႈၸိူင်ႉႁိုဝ် တွပ်ႇမႃးလႄႈၼႆ။ ပေႃးဝႃႈတွပ်ႇဢမ်ႇလႆႈ လိုမ်းမူတ်းယဝ်ႉၼႆၵေႃႈ ၶုၼ်သိၵျႃးၵေႃႈဢၢၼ်ႇလႄႈၼႃႇ။ ၼႆ ဝၼ်းၼႆႉႁဵတ်းၼႆ ဝၼ်းၼႆႉႁဵတ်းၼႆ ၶုၼ်သိၵျႃးဢၢၼ်ႇလႄႈ။ ၵူၺ်းၵႃႈ ပေႃးတွပ်ႇလႆႈၵေႃႈ ပေႃးတွင်းတႃႇၼ ပေႃးလႆႈလူႇလႆႈတၢၼ်း လႆႈႁဵတ်းတၢင်းလီၵုသူဝ်ႇ လႆႈလူႇလႆႈတၢၼ်းဝႆႉၵေႃႈ တွင်းတႃႇၼ ပေႃးၼႆၵေႃႈ တွပ်ႇတေႃႇၼႃႈၶုၼ်သိၵျႃး။ ပေႃးႁဵတ်းတၢင်းလီၵေႃႈ လႆႈၶိုၼ်ႈၼိပ်ႉပၢၼ်ႇမိူင်းၽီ မိူဝ်းၸမ်ၸေးၸိမ်ႇၶျၢမ်းသႃႇ ၼၼ်ႉၵေႃႈ မႃးၵိူတ်ႇပဵၼ်ၵူၼ်းၵေႃႈ လႆႈၵိူတ်ႇပဵၼ်ၵူၼ်းႁၢင်ႈလီ မီးၵိၼ်မီးၼုင်ႈ မီးၵိၼ်မီးၸႂ်ႉ မီးပေႃႈလီမႄႈလီ ပီႈၼွင်ႉလီ ၸိူဝ်ႉၶိူဝ်းလီ ႁိူၼ်းယေးလီ တီႈယူႇတီႈသဝ်းလီ လၵ်းလႅမ်သႅမ်ၵႃႈ မီးပေႃႈလီမႄႈလီ မီးပီႈၼွင်ႉလီ ၸိူဝ်ႉၶိူဝ်းလီ သြႃႇသမႃးလီ ပဵၼ်ၵူၼ်းလီ လႆႈထပ်ႈပႃႇရမီႇ။ ပေႃးၵိူတ်ႇပဵၼ်ၵူၼ်းၼႆ ၵုသူဝ်ႇလီၼႃႇ လႆႈထပ်ႈပႃႇရမီႇ။ ၶႂ်ႈဝႆႈၽြႃး ၵၢင်ၶမ်ႈၵၢင်ၼႂ်ၵေႃႈဝႆႈလႆႈ၊ ၶႂ်ႈၼင်ႈသမႃႇထိၵေႃႈလႆႈ၊ ၶႂ်ႈၼပ်ႉမၢၵ်ႇၵေႃႈလႆႈ၊ ၶႂ်ႈလူႇၶႂ်ႈတၢၼ်းၵေႃႈလႆႈ။ ၵိူတ်ႇပဵၼ်ၵူၼ်းၼႆႉ သၢင်ႈပႃႇရမီႇလႆႈလီၼႃႇ။ ၽီၶဝ်ၼႆႉ ၶဝ်ယင်းၶွႆၵေႃႈ ၶဝ်ၶွႆၵူၼ်းႁဝ်းၼႃႇ၊ ၶွႆဝႃႈ ၵူၼ်းၼႆႉၵုသူဝ်ႇလီၼႃႇ၊ ၶဝ်ၵိူတ်ႇပဵၼ်ၵူၼ်းၼႆႉ ၵုသူဝ်ႇလီၼႃႇ၊ ၶႂ်ႈႁဵတ်းတၢင်းလီမိူဝ်ႈလႂ်ၵေႃႈလႆႈ၊ ၶႂ်ႈလူႇၶႂ်ႈတၢၼ်းသင်ၵေႃႈလႆႈ၊ ၶႂ်ႈႁဵတ်းသင်ၵေႃႈလႆႈ ၵူႈမဵဝ်း ၵူၼ်းၼႆႉၵုသူဝ်ႇလီၼႃႇ။ ၶဝ်ၶွႆၵူၼ်းဝႃႈ ၽီၼႆႉၼႃႇ။ ႁဝ်းၵေႃႈၵိူတ်ႇပဵၼ်ၵူၼ်း ပွင်ႇဝႃႈႁဝ်းၵုသူဝ်ႇလီဢႃႉ။ ႁဝ်းလူဝ်ႇဢွၼ်ၵၼ်ႁဵတ်းတၢင်းလီၼမ်ၼမ်၊ လၢတ်ႈလွင်ႈလီ ႁဵတ်းလွင်ႈလီ ယဝ်ႉၵေႃႈဝူၼ်ႉလွင်ႈလီ။ တၢင်းလီ ႁႂ်ႈလီတႃႇတူဝ်ႁဝ်း၊ ႁႂ်ႈလီတႃႇၸိူဝ်ႉၸၢတ်ႈႁဝ်းၼႃႇ။ ယႃႇပေႁဵတ်းႁႂ်ႈလီတႃႇတူဝ်ႁဝ်းမဵဝ်းလဵဝ်၊ ႁႂ်ႈလႆႈပိူၼ်ႈလႆႈတုၵ်ႉၶၵေႃႈ ယႃႇပေႁဵတ်း။ ႁဵတ်းႁႂ်ႈတူဝ်ၵဝ်ႇလႆႈတုၵ်ႉၶ ပိူၼ်ႈသမ်ႉလႆႈလီ ဢၼ်ၼႆႉၵေႃႈဢမ်ႇၸႂ်ႈ။ မၼ်းလူဝ်ႇလႆႈႁဵတ်းတၢင်းလီၼႆႉ လီတႃႇပိူၼ်ႈ လီတႃႇႁဝ်းၼႃႇ၊ လီၵူႈၽၢႆႇၵူႈတၢင်းၼၼ်ႉၼႃႇ။ မီးပီႈၼွင်ႉၼွၵ်ႈမိူင်းထူဝ်းၶဝ်ႈမႃး ၶႃႈၵေႃႈတေယွၼ်းႁပ်ႉသၢႆ ဢၼ်ၵူၼ်းၼွၵ်ႈမိူင်းႁႂ်ႈၵွၼ်ႇၼႃႇ။ ယဝ်ႉမိူဝ်ႈၼႆႉ ဢုပ်ႇၵၼ်ၵႃႈၼႆႉၵွၼ်ႇ။ ဢၼ်တီႈတပႄးၶႃႈယွၼ်းမႃး ဢၼ်ယူႇႁူင်းႁဵၼ်းႁူၺ်ႈပၢင်သိူဝ် ယဝ်ႉၵေႃႈ တေႃႈလဵဝ်ၼႆႉၵေႃႈ ယူႇၼွၵ်ႈမိူင်းၼႃႇ ယွၼ်းမႃး ၶႃႈၵေႃႈလႆႈဢၢၼ်ႇပၼ်ၼႃႇ လႆႈႁဵတ်းၼႄလွၵ်းလၢႆးမၼ်းၼေႃႈ။ ၵႃႈၼႆႉၵေႃႈ ပေႃးပွင်ႇၸႂ်ၵေႃႈ တူၺ်းဢၼ်ၼႆႉ ပေႃးဢမ်ႇပွင်ႇၸႂ်ၵေႃႈ ၶိုၼ်းထူဝ်းမႃးထႅင်ႈၵမ်းၼႆႉၼႃႇ။ ၼႆႉၵေႃႈ တိုၵ်ႉထူဝ်းမႃး တေႁပ်ႉသၢႆၵွၼ်ႇၼႃႇ။ မႂ်ႇသုင်ၶႃႈ ပေႃႈမႄႈပီႈၼွင်ႉၶဝ် ၽူႈထွမ်ႇငိၼ်းၶဝ် ၵူႈၵေႃႉၵူႈၵူၼ်း ယွၼ်းသူးႁႂ်ႈယူႇလီၵိၼ်ဝၢၼ် ႁဵတ်းၵၢၼ်ၶိုၼ်ႈယႂ်ႇမႂ်ႇသုင် ယူႇလီမီးငိုၼ်း ႁၢင်ႈလီၵိုၵ်းပိုၼ်း ၵူႈၵေႃႉၵူႈၸဝ်ႈ သေၵမ်းၶႃႈ။ မႂ်ႇသုင်ၶႃႈ။